တေဝႃႈၸိူင်ႉမၼ်းတေႁၢင်ႈလီၼႆ မၼ်းတေၶိုၼ်ႈမႃးယူဝ်းယူဝ်းၼႃႇ မၼ်းတေမိူၼ်ၸိူင်ႉဝႃႈႁၢင်ႈလီၼႆ မၼ်းတေမီးဢၼ်တူင်ႉဢၼ်ႁႂ်ႈမၼ်းလၢၵ်ႇလၢႆးတႃၼိုင်ႈၼႃႇ။ ၼႆႉၶႃႈ ၼႆႉၶႃႈၼႃႇ တေၸၼ်ယႂ်ႇယႂ်ႇၶႃႈၼႃႇ ယဝ်ႉၽူၺ်ၼႄၵူႈၵေႃႉၶႃႈ ၼႃႇ ၼႆႉၶႃႈ မၼ်းတေႁၢင်ႈလီၶႃႈၼႃႇ။ ပေႃးဝႃႈႁဝ်းတတ်းတေႃႇဝီႇတီႇဢူဝ်ႇမႃးၸိူင်ႉၼႆၼႆႉ ၵေႃႈၼႆႉ တွၼ်ႈတႃႇႁဝ်းတေတတ်းတေႃႇၵႂႃႇထႅင်ႈ ဝီႇတီႇဢူဝ်ႇထႅင်ႈတၢင်းၼႃႈ ယၢဝ်းယၢဝ်းၵေႃႈ တေမိူၼ်ၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ပေႃးဝႃႈႁဝ်းမေႃတတ်းတေႃႇ ဢၼ်တွၼ်ႈမၢႆၼႆႉၵေႃႈ ပေႃးဝႃႈႁဝ်းၵႂႃႇတၢင်းၼႃႈ မၼ်းတေငၢႆႈငၢႆႈၶႃႈၼႃႇ။ မၼ်းယၢပ်ႇသင်ၵေႃႈ ပိူဝ်ႈၸိူင်ႉၼၼ် လွၵ်းလၢႆးတေၵႂႃႇထႅင်ႈတၢင်းၼႃႈၼႃႇ ႁႂ်ႈၵူႈၵေႃႉၽိုၵ်းတတ်းတေႃႇၼမ်ၼမ်ၶႃႈၼႃႇ။ မၼ်းတေလႆႈမႃး ဢၼ်ၼႆႉတႄႉ ပေႃးဝႃႈမေႃတတ်းတေႃႇၸိူင်ႉၼႆယဝ်ႉၼႆၵေႃႈ ပေႃးႁဝ်းၶႂ်ႈၵႂႃႇႁဵတ်းထႅင်ႈတွၼ်ႈတၢင်းၼႃႈမၼ်းထႅင်ႈႁႃႉၼႆၵေႃႈ ႁဝ်းၵေႃႈမႃးၸႂ်ႉလွၵ်းလၢႆးၼႆႉသေၵေႃႈ ၵႂႃႇတတ်းတေႃႇၼႆ မၼ်းတေႁၢင်ႈလီၶႃႈၼႃႇ။ လွၵ်းလၢႆးတတ်းတေႃႇဝီႇတီႇဢူဝ်ႇၼႆႉ ႁဝ်းတေၵႆႉၸႂ်ႉမိူဝ်ႈႁဝ်းတေၽုၺ်ႇဝီႇတီႇဢူဝ်ႇၶိုၼ်ႈမႃးႁႃႉ ၼၼ်ႉၵေႃႈ ႁဝ်းသႂ်ႇပဵၼ်ႁူဝ်ၶေႃႈမၼ်းႁႃႉ တေၵေႃႈၸိူင်ႉၼႆ ႁဝ်းတေႁၢင်ႈၶိုၼ်ႈမႃးၸိူင်ႉၼႆ မၼ်းတေႁၢင်ႈလီၶႃႈၼေႃႈ။ ဢၼ်ၼႆႉၵေႃႈ ယူႇယၢမ်းဝႃႈ တေပဵၼ်တၢင်းၵမ်ႉၸွႆႈထႅမ် တွၼ်ႈတႃႇပီႈၼွင်ႉႁဝ်းၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတီႈၼႂ်းၶလိပ်ႉဝီႇတီႇဢူဝ်ႇႁဝ်းၼႆႉၵေႃႈ မီးမွၵ်ႈၵႃႈၼႆႉၶႃႈၼေႃႈ။ လႆႈမႃးသပ်းလႅင်းလၢတ်ႈၼႄပၼ်ပီႈၼွင်ႉၶဝ် လွၵ်းလၢႆးတတ်းတေႃႇဝီႇတီႇဢူဝ်ႇ သီႇဢၼ် ဢဝ်ၶဝ်ႈမႃးၸွမ်းၵၼ် တီႈၼႂ်းတူဝ်ၶိူင်ႈတတ်းတေႃႇႁဝ်း ယဝ်ႉၵေႃႈ တတ်းတေႃႇၶိုၼ်ႈမႃး ႁႂ်ႈမၼ်းႁၢင်ႈလီလီ မိူၼ်ၸိူင်ႉဝီႇတီႇဢူဝ်ႇႁၼ်ယူႇမိူဝ်ႈလဵဝ်ၼႆႉၵေႃႈ မီးမွၵ်ႈၵႃႈၼႆႉၶႃႈၼေႃႈ။ ၵေႃႈယုမ်ႇယမ်ဝႃႈ တေပဵၼ်တၢင်းၵမ်ႉၸွႆႈထႅမ် တွၼ်ႈတႃႇပီႈၼွင်ႉၶဝ်ၵူႈၵေႃႉၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ပႆႇပွင်ႇၸႂ်တီႈလႂ် တီႈဢၼ်ၸဝ်ႈသပ်းလႅင်းလၢတ်ႈၼႄမႃးၼႆႉၼႆ ပၼ်ၶွမ်ႇမႅၼ်ႉထၢမ်ဝႆႉ တၢင်းတႂ်ႈၶလိပ်ႉဝီႇတီႇဢူဝ်ႇႁဝ်းၼႆႉလႆႈၶႃႈ။ တေမႃးတွပ်ႇပၼ်ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ သင်ဝႃႈပီႈပီႈၼွင်ႉၼွင်ႉၶဝ် လႆႈၸႂ်ၶလိပ်ႉဝီႇတီႇဢူဝ်ႇ ဢၼ်ၶႃႈႁဵတ်းလူင်းၼႆႉ ၵဵဝ်ႇၵပ်းလူၺ်ႈလွင်ႈၽၢႆႇ IT ၽၢႆႇၶွမ်းၼႆ ပီႈၼွင်ႉၼွင်ႉၶဝ် ယႃႇပေလိုမ်းတဵၵ်းပၼ်တီႈႁၢင်ႈလူဝ်ႇၵူဝ်ႇ တီႈဢၼ်ၸီႉလူင်းၼၼ်ႉသေ ပေႃးယဝ်ႉၵေႃႈ တဵၵ်းပၼ် သပ်ႉသၶရၢႆႉသေ ယဝ်ႉၵေႃႈ ၶိုၼ်းၵႂႃႇတဵၵ်းပၼ်တီႈႁိင်ႇလမ်လမ်ၼၼ်ႉသေ ၼင်ႇႁိုဝ်ပေႃးၶႃႈႁဵတ်းၶလိပ်ႉဝီႇတီႇဢူဝ်ႇလူင်းမႃး ပီႈပီႈၼွင်ႉၼွင်ႉၶဝ် တေလႆႈႁၼ်ဢွၼ်တၢင်းပိူၼ်ႈၶႃႈ။ မႂ်ႇသုင်ၶႃႈ။